ၼေႃႈ။ မႂ်ႇသုင်ထိုင် ၵူႈၸဝ်ႈၵူႈပႃး သြႃႇၸဝ်ႈၶဝ် ႁူမ်ႈလႄႈ သင်ႇၶႃႇလုၵ်ႈႁဵၼ်းၶဝ် ၵူႈၸဝ်ႈၵူႈပႃး။ မိူဝ်ႈၼႆႉ ပီၶရိတ်ႉ 2026 လိူၼ်ဢေႇပရႄႇ 4 ဝၼ်း တမ်ႈတီႈၵွင်းမူးၶမ်းၼႆႉ ႁူင်းႁဵၼ်းၶၢဝ်းမႆႈၼႆႉၵေႃႈ လႆႈပိုတ်ႇၽုၺ်ႇၵႂႃႇထႅင်ႈပီၼိုင်ႈၼႆႉ လႆႈမႃးၼႂ်းၶၢဝ်းတၢင်း 3 ပီ။ ႁဝ်းဝႃႈ ပီၼႆႉ ႁူင်းႁဵၼ်းၶၢဝ်းမႆႈႁဝ်း ၼွင်ငိုၼ်းမူႇၸုမ်းလူင် သင်ႇၶႃႇၸိုင်ႈတႆး ပၢႆးပိင်ႇၺႃႇ ပိုတ်ႇႁူင်းႁဵၼ်းၶၢဝ်းမႆႈ 94 တီႈဢေႃႈ။ ၼၼ်ႉၵေႃႈ 94 တီႈၼႆႉၼႆႉ တီႈၵျွင်းၵွင်းမူးၶမ်းၼႆႉၼႆႉၵေႃႈ သြႃႇၸဝ်ႈၶဝ် ၵျွင်းၵွင်းမူးၶမ်း ဢိၵ်ႇလူၺ်ႈၸဝ်ႈၶူးၶဝ် ဢိၵ်ႇလူၺ်ႈမေႃသွၼ်ႁဝ်းၶဝ် လၢႆတီႈလၢႆတၢင်း မႃးၸွႆႈဢဝ် ပုၼ်ႈၽွၼ်း ပုၼ်ႈတႃႇႁူင်းႁဵၼ်းၶၢဝ်းမႆႈ တီႈၵျွင်းၵွင်းမူးၶမ်းၼႆႉၼႆႉၵေႃႈ ႁဝ်းၸဝ်ႈသြႃႇသုၶမ်း ႁူမ်ၸူမ်းဢဝ်ၵုင်ႇမုၼ် သြႃႇၸဝ်ႈၶဝ် ၵျွင်းၵွင်းမူးၶမ်း ဢိၵ်ႇလူၺ်ႈၽူႈပွင်ၵၢၼ်ႁဝ်းၶဝ် ၸဝ်ႈတႃႇၼႁဝ်းၶဝ် ဢိၵ်ႇလူၺ်ႈမေႃသွၼ်ႁဝ်းၶဝ် မႃးႁူမ်ႈၸွႆႈ ႁပ်ႉဢဝ်ပုၼ်ႈၽွၼ်း ၸွႆႈၵၼ်ႁပ်ႉဢဝ်ပုၼ်ႈၽွၼ်း တီႈၼႆႈၼႆႉ ၶႃႈတပႄးၶဝ် တၢင်တူဝ်ငဝ်ႈငုၼ်း မုၵ်ႉၸုမ်းလူင် သင်ႇၶႃႇၸိုင်ႈတႆး ယူႇတီႈၵႅမ်ႁူဝ်ပဝ်ႈႁေလႄႈ မီးတၢင်းၸူမ်းသိူဝ်း သႃႇထု ဢၼုမေႃးတၼႃႇ မုတိတႃႇၸွမ်း ယႂ်ႇယႂ်ႇၼမ်ၼမ် တႄႉတႄႉၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ် ႁဵတ်းသင်လႄႈဝႃႈၸိူင်ႉၼၼ် ပေႃးၼႆၸိုင် ၵၢၼ်ႁဝ်း ၼိုင်ႈလွင်ႈ ၼိုင်ႈလွင်ႈၼႆႉ ႁဝ်းၶႃႈ တေလႆႈပဵၼ်ၵၢၼ်ၸိူင်ႉႁိုဝ်ၼႆ ႁူမ်ႈႁွမ်းၵၼ်ႁေ ဢွၼ်ႁူဝ်ၶႃႈ။ ဢမ်ႇၸႂ်ႈဝႃႈ ၵေႃႉလဵဝ်ဢွၼ်ႁူဝ် ဢမ်ႇၸႂ်ႈ၊ ႁူမ်ႈႁွမ်းၵၼ်ဢွၼ်ႁူဝ်ၶႃႈ။ ႁဵတ်းႁိုဝ်ၶႃႈ။ ႁူမ်ႈႁွမ်းၵၼ်ဢွၼ်ႁူဝ်ၼႆႉ မၼ်းၼၵ်းၵေႃႉလဵဝ်ဢႃႈ ၼေႃႈ။ ႁူမ်ႈႁွမ်းၵၼ်ဢွၼ်ႁူဝ်ၼႆႉ ၵဝ်ၵေႃႈၸွႆႈ မႂ်းၵေႃႈၸွႆႈ ၵဝ်ၵေႃႈႁၢမ် မႂ်းၵေႃႈႁၢမ်။ ပေႃးၼႆ ႁဝ်းႁူမ်ႈႁွမ်းၵၼ်ၼႆႉ ဢွၼ်ႁူဝ်။ မၢႆၼိုင်ႈၼႆႉ ႁူမ်ႈႁွမ်းၵၼ်ဢွၼ်ႁူဝ် သမ်ႉၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်း။ ႁဵတ်းႁိုဝ်ၶႃႈၵေႃႈ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်း။ ႁူင်းႁဵၼ်းၶၢဝ်းမႆႈၼႆႉၵေႃႈ မၼ်းပဵၼ်လွင်ႈၼႆႉၶႃႈ။ ႁဝ်းမႃးတူၺ်းၼႆႉ ႁူမ်ႈႁွမ်းၵၼ်ၼႆႉ ဢွၼ်ႁူဝ် တီႈငဝ်ႈငုၼ်း ၽူႈမီးပုၼ်ႈၽွၼ်းၵေႃႈ ႁူမ်ႈႁွမ်းၵၼ်ၼႆႉ ဢွၼ်ႁူဝ် ႁဵတ်းသၢင်ႈႁၢင်ႈပွင် ၸုမ်းၸဝ်ႈ ၽၢႆႇၼင်ႈလုမ်းၶဝ် ၽၢႆႇၸတ်းၵၢၼ်ၼႆႉ ႁူမ်ႈႁွမ်းၵၼ်ၼႆႉ ဢွၼ်ႁူဝ်ၵၼ်ၼႃႇ။ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းၼႆႉၵေႃႈ မႅၼ်ႈပေႃးထႅဝ်မႃးၵၼ်ၼႆႉၵေႃႈ တီႈႁူင်းႁဵၼ်းၶၢဝ်းမႆႈ တီႈၵွင်းမူးၶမ်းၼႆႉၵေႃႈ လႆႈမႃးၸႂ်ႉၶိုၼ်းႁူမ်ႈႁွမ်းၵၼ် ဢွၼ်ႁူဝ်ၶႃႈ။ ၸဝ်ႈသြႃႇၶဝ်ၵေႃႈၼႆႉ ၸဝ်ႈၶူးၶဝ်ၵေႃႈၼႆႉ မေႃသွၼ်ၶဝ်ၵေႃႈၼႆႉ ႁူမ်ႈႁွမ်းၵၼ်ၼႆႉ ဢွၼ်ႁူဝ်ၵၼ်။ ၸိုဝ်ႈဝႃႈ ဢဝ်ၵေႃႉလဵဝ်ႁဵတ်းဝႆႉ ၵၼ်ႁိုဝ် ပွင်ႇဝၢင်းမႃး ႁဝ်းႁူမ်ႈႁွမ်းၵၼ်ၼႆႉ ႁဝ်းဢွၼ်ႁူဝ် ႁဝ်းႁဵတ်းလႆႈၸိူင်ႉႁိုဝ် ႁူမ်ႈႁွမ်းၵၼ်ဢွၼ်ႁူဝ်။ ဢၼ်ဝႃႈ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းမႃးၼႆၵေႃႈ ၸဝ်ႈပႃးၼႆႉ မၼ်းတေပေႉၽၢႆႇဢင်းၵိတ်ႉၼႆႉ ၸဝ်ႈၵေႃႉၼႆႉ ပေႉပႃးၼႆႉ ပေႉၽၢႆႇပႃႇလိ မေႃသွၼ်ၵူၼ်းႁိူၼ်းၵေႃႉၼႆႉ မၼ်းပေႉၽၢႆႇမၢၼ်ႈၼႆႉ ၼႆႉ ၸႅၵ်ႇၽႄၵၼ်ၼႆႉ ဢဝ်ပုၼ်ႈၽွၼ်းၼႆႉ ပေႃးၼႆတႄႉ ၼႃႈၵၢၼ်ႁဝ်းၼႆႉ မၼ်းၵႂႃႇယၢပ်ႇ မၼ်းၵႂႃႇၼၵ်းသေတီႈၵေႃႉလဵဝ်။ ၸိူင်ႉၼင်ႇၵႂၢမ်းတႆးႁဝ်းၵေႃႈ ႁူမ်ႈၵၼ်ၵိၼ်ၸင်ႇဝၢၼ် ႁူမ်ႈၵၼ်ႁၢမ်ၸင်ႇမဝ်ၼႆႉ ၵေႃႈပဵၼ်ဢၼ်ၼႆႉၶႃႈ။ ၵၢၼ်ႁူင်းႁဵၼ်းၶၢဝ်းမႆႈၼႆႉ ႁဝ်းဝႃႈတေႁဵတ်းၵျွင်းလဵဝ် ၵေႃႉလဵဝ် ပႃးလဵဝ် ႁဵတ်းၵေႃႈ မၼ်းပဵၼ်လႆႈ မၼ်းလႆႈပဵၼ်ၵၢၼ်ႁူမ်ႈႁွမ်းၵၼ် ဢွၼ်ႁူဝ် ၸႅၵ်ႇၽႄၵၼ် ဢဝ်ပုၼ်ႈၽွၼ်း။ ပေႃးၼၼ်ၼႆၵေႃႈ ၸိူဝ်းဢဝ်ပုၼ်ႈၽွၼ်းၵေႃႈ ႁဝ်းသမ်ႉတေလႆႈႁူႉ ပုၼ်ႈၽွၼ်းႁဝ်းမီးသင် ႁဝ်းလူဝ်ႇလႆႈႁဵၼ်းဢဝ်တႄႉတႄႉဢေႃႈ။ ၸိူင်ႉၼၼ် ၸဝ်ႈလုၵ်ႈႁဵၼ်းႁဝ်းၶဝ်မႃးႁဵၼ်းၼႆၵေႃႈ ၸဝ်ႈၶဝ်ၵေႃႈမီးပုၼ်ႈၽွၼ်းၼႃႇ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းၼႆ တေလႆႈပုၼ်ႈၽွၼ်းၸဝ်ႈၶဝ်ႁဵတ်းသင် တေလႆႈ တွင်းဢဝ် မၢႆဢဝ် ႁဵၼ်းဢဝ် ႁူႉဢဝ် ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်း ပွင်ႇၸႂ်။ ပေႃးဢမ်ႇမီး ပေႃးဢမ်ႇသၢင်ႈလၢင်း ဢမ်ႇသၢင်ႈလၢင်းလီၼႆၵေႃႈ ၶိုၼ်းတွင်ႈထၢမ်ၵၼ်လႆႈၶႃႈ။ ၼႆႉပဵၼ်ပုၼ်ႈၽွၼ်းၸဝ်ႈၶဝ် လူဝ်ႇလႆႈ ပေႃးဢမ်ႇႁူႉ ဢမ်ႇႁူႉႁႂ်ႈထၢမ် ဢမ်ႇငၢမ်းႁႂ်ႈၸႅင်ႈ ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈႁတ်းထၢမ်ဢဝ်။ ႁဝ်းပၢင်သွၼ်လၵ်းသုတ်ႇမႂ်ႇႁဝ်းၼႆႉၼႆၵေႃႈ မၼ်းၵေႃႈပဵၼ် student center ၼႃႇ။ ႁဝ်းလုၵ်ႈႁဵၼ်းဝႆႉပဵၼ်သုၼ်ၵၢင် ၼေႃႈ။ တင်းလုၵ်ႈႁဵၼ်းၼႆႉ မေႃသွၼ်ၼႆႉ တေလႆႈမီးလွင်ႈဢုပ်ႇၵၼ် ႁဵတ်းၵၢၼ်လွင်ႈလႂ်သေဢမ်ႇဝႃႈ ႁႂ်ႈလႆႈပဵၼ် team work ႁႂ်ႈလႆႈမေႃႁဵတ်းၵၢၼ်ၸွမ်းၵၼ်ၼႃႇ ႁူမ်ႈႁွမ်းၵၼ် ဢွၼ်ႁူဝ်ၸႅၵ်ႇၽႄၵၼ် ဢဝ်ပုၼ်ႈၽွၼ်းၼႆႉ သမ်ႉလႆႈႁဵတ်းသၢင်ႈၸွမ်းၵၼ်ၼႆႉ ထႅင်ႈၶေႃႈဢႃႈ ႁူမ်ႈႁွမ်းၵၼ် ဢွၼ်ႁူဝ်ၸႅၵ်ႇၽႄၵၼ် ဢဝ်ပုၼ်ႈၽွၼ်း သမ်ႉႁူမ်ႈၵၼ်ႁဵတ်းသၢင်ႈ ၼေႃႈ ႁူမ်ႈၵၼ်ႁဵတ်းသၢင်ႈ ၸဵမ်ၶူး ၸဵမ်လုၵ်ႈၼွင်ႉတပႄး တေလႆႈၶဝ်ႈမိုဝ်းၵၼ်ၼႆ ႁဵတ်းႁႂ်ႈမၼ်းမေႃပဵၼ် team work။ ပေႃးႁဵတ်းၸိူင်ႉၼႆ မၼ်းပွင်ႇဝႃႈ ႁဝ်းတေမေႃၸွႆႈထႅမ်ၼႃႈၵၼ်ၵႂႃႇ။ ဢဝ်ၵႃႈၼႆႉလူးၼႆၵေႃႈ ႁဝ်းတေမေႃႁတ်းၶဝ်ႈၸွႆႈဢဝ် ၼေႃႈ။ ၵႃႈၼႆႉပဵၼ်ၸိူင်ႉၼႆၼႆၵေႃႈ ႁဝ်းၸၢင်ႈၸီႉသင်ႇၵေႃႉၼႆႉသေ မေႃၶဝ်ႈၸွႆႈၼႆႉ ၼႆႉမၼ်းလူဝ်ႇပဵၼ်ဢၼ်ၼႆႉ။ တႄႉယွၼ်ႉပိူဝ်ႈၸိူင်ႉၼၼ် ဢၼ်ၸဝ်ႈၵေႃႈလႆႈမႃး လုၵ်ႉတီႈလၢႆဝၢၼ်ႈလၢႆဝဵင်းဢေႇ မႃးႁဵၼ်းဢဝ်ၵႃႈၼႆႉၼႆၵေႃႈ မၼ်းၵေႃႈမီး ယိူင်းဢၢၼ်းလီ ပုၼ်ႈတႃႇပၢႆးပိင်ႇၺႃႇႁဝ်း ပုၼ်ႈတႃႇၸဝ်ႈၵဝ်ႇၵေႃႈ တေမီးၼမ်ႉတွၼ်းၽွၼ်းလီ တေလႆႈမႃးႁၼ် မႃးၽႅဝ်မိူင်းၼႆႉၼႆၵေႃႈ တေလႆႈႁူႉၽိင်ႈထုင်းမိူင်းၼႆႉၵႂႃႇ ၼေႃႈ တေလႆႈမႃးထူပ်းၺႃးသြႃႇ ၸဝ်ႈၽူႈၶဝ် တီႈၸဝ်ႈသြႃႇၶဝ် ၸဝ်ႈၽူႈၶဝ် တီႈမိူင်းၼႆႉ တေလႆႈမႃးၺႃးတၵႃႇတီႈမိူင်းၼႆႉ ယဝ်ႉၵေႃႈ ၸဝ်ႈၶဝ်ၼႆႉၵၼ် လုၵ်ႉလၢႆၸႄႈလၢႆဝဵင်းမႃး တေလႆႈမႃးထူပ်းၺႃးမႃးႁၼ်ၵၼ် ၼႆၵေႃႈ တေလႆႈမိုတ်ႈၵိုဝ်းၵၼ်ၵႂႃႇ ၼႆ ၸိူဝ်းၼႆႉ မၼ်းပဵၼ်ၼမ်ႉတွၼ်း ဢၼ်ႁဝ်းၽုၺ်ႇႁူင်းႁဵၼ်းၶၢဝ်းမႆႈၼႆႉ ၼႆႉမၼ်းပဵၼ်ၽွၼ်းလီႁဝ်း ယႃႇပေၵႂႃႇဝႃႈ ဢဝ် ဢမ်ႇၶႂ်ႈမႃးၵႃႈၼႆႈ ဢမ်ႇၶႂ်ႈမႃးၵႃႈၼႆႈ မၼ်းၸိုဝ်ႈၸဝ်ႈၶဝ်မီးပုၼ်ႈၽွၼ်းဢဝ်ၼႃႇ ၸႅၵ်ႇၵႂႃႇၵၼ် ပုၼ်ႈၽွၼ်း ပုၼ်ႈၽွၼ်းမႃးတူၵ်းသႂ်ႇမိူင်းၼႆႉၼႆၵေႃႈ ၵႂၢမ်းတႆးႁဝ်းၵေႃႈမီးဝႆႉဢေႃႈ ၼေႃႈ ထိုင်မိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းသင် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇၶဝ်ဢႃႈ ဢဝ်မႆႉမိူင်းၼၼ်ႉႁဵတ်းဢေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်းၼႆႉ ၵႂၢမ်းတႆးႁဝ်း မၼ်းႁၢင်ႈလီၼႃႇၶႃႈ။ ၵူၼ်းထဝ်ႈၵေႃႈ ၵူၼ်းမိူဝ်ႈၵွၼ်ႇၶဝ်သွၼ်ဝႃႈ ၽႅဝ်မိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်း ၼႆ ပွင်ႇဝႃႈ ႁႂ်ႈလႆႈမေႃယူႇၸွမ်း ႁႂ်ႈမၼ်းငၢမ်ႇမႅၼ်ႈသၽႃႇဝႁိမ်းႁွမ်းႁဝ်းဢႃႈ ၼေႃႈ။ ၽႅဝ်မိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇၼႆၵေႃႈ ႁဝ်းသမ်ႉဢႃႈ ၵေႃႈဢမ်ႇၶႂ်ႈလႆႈမႆႉမိူင်းၼႆႉ သိုဝ်ႉလႄႈ ႁဝ်းပေႃးလူမ်ႇမတ်ႉဢမ်ႇၸႂ်ႈၶႃႈလႃႇ။ ၵေႃႈသမ်ႉႁဝ်းဢမ်ႇၶႂ်ႈလႆႈမႃးသဵတ်ႈၸိူင်ႉၼၼ် မၼ်းဢမ်ႇလႆႈၵေႃႈဝႃႈ ၵူၼ်းမိူဝ်ႈၵွၼ်ႇၼၼ်ႉၵေႃႈ သွၼ်ဝႆႉဝႃႈ ၽႅဝ်မိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇၼႆ ႁဝ်းလူဝ်ႇလႆႈမေႃယူႇၸွမ်း ႁိမ်းႁွမ်းႁဝ်း ႁႂ်ႈမၼ်းပဵၼ်သႃႇၸႃႇတႃႉ ႁႂ်ႈမၼ်းၶဝ်ႈၵၼ်ၼႃႇ ႁႂ်ႈမၼ်းၶဝ်ႈၶိုၵ်ႉၶဝ်ႈပေၵၼ် ႁႂ်ႈမၼ်းၶဝ်ႈမိုဝ်းၵၼ် ပွင်ႇဝႃႈၼႆ ႁူမ်ႈႁွမ်းၵၼ် ဢွၼ်ႁူဝ်ၼႃႇ ႁဝ်းၽႅဝ်မိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ယဝ်ႉၵေႃႈ ဢဝ်မွၵ်ႇမိူင်းၼၼ်ႉပၵ်းၼႆၵေႃႈ ႁဝ်းလူဝ်ႇဢဝ်မွၵ်ႇမိူင်းၼၼ်ႉမႃးပၵ်း ႁဝ်းလူဝ်ႇမေႃၸႂ်ႉတိုဝ်းၼႃႇ ၼေႃႈ။ ၽႅဝ်မိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇၼႆ ႁဝ်းလူဝ်ႇမေႃၸႂ်ႉတိုဝ်းၼႆႉ ဢဝ်မွၵ်ႇမိူင်းၼၼ်ႉပၵ်းၼႆၵေႃႈ ဢေႃႈ ၼႆ ႁဝ်းလူဝ်ႇလႆႈပၵ်းၼႃႇ ႁဝ်းလူဝ်ႇၸႂ်ႉတိုဝ်း။ တႄႇဝႃႈ ၸဝ်ႈၶဝ်မႃးၽႅဝ် ပၢင်ႁူင်းႁဵၼ်းၶၢဝ်းမႆႈ တီႈၵွင်းမူးၶမ်းၼႆႉၼႆၵေႃႈ ၸဝ်ႈၶဝ်လႆႈမႃးႁဵၼ်းဢဝ်ၵႃႈၼႆႉ ဢၼ်ပဵၼ်ၼင်ႇၶူးသွၼ်ၵေႃႈသွၼ်ပၼ်ၼၼ်ႉ ၸဝ်ႈၶဝ်ႁဵၼ်းဢဝ်ၵႂႃႇလီလီလႃႈ။ ၶဝ်ဝႃႈ ၵွင်းမူးၶမ်းၼႆႉ လႆႈဝႃႈမၼ်းပဵၼ်ဢွင်ႈၶိုၵ်ႉပိုၼ်းသႃႇသၼႃႇႁဝ်း ၵွင်းမူးၶႄႇၶၢင်ၼႆႉၵေႃႈဝႃႈ မိူဝ်ႈၵူႈပွၵ်ႈၼၼ်ႉၼေႃႈ မၼ်းပဵၼ်ဢွင်ႈၵိုၵ်းပိုၼ်းဢႃႈ။ ဢၼ်မိူဝ်ႈၵွၼ်ႇ ၸဵမ်မိူဝ်ႈသိုၼ်းၵွၼ်ႇၵေႃႈ ပဵၼ်ၵွင်းမူးၵိုၵ်းပိုၼ်း မိူင်းမူႇၸေႊၼႆႉမႃး သမ်ႉၵျွင်းၵွင်းမူးၶမ်းၼႆႉၵေႃႈ ပဵၼ်ၵျွင်းၵိုၵ်းပိုၼ်းၶႃႈဢေႃႈ ၼေႃႈ။ ၶဝ်ဝႃႈ ပေႃးမႃးမိူင်းမၢၼ်ႈၼႆႉၼႆႉ ဝၢႆးဝႃႈ 1962 လူင်ပွင်ၸိုင်ႈ တေႃႇလၼ်ႇယေး ပၢၼ်ဢုၼ်ႇၼီႇဝုၼ်းၶဝ် သိမ်းဢႃႇၼႃႇမႃးၼႆႉ ၶဝ်ၵၢတ်ႇပႅတ်ႈမူတ်းလႄႈ လွင်ႈၽိင်ႈငႄႈၼႆႉ။ မိူဝ်ႈၵူႈပွၵ်ႈၼႆႉ ၼႂ်းႁူင်းႁဵၼ်းၼႆႉ လႆႈသွၼ်လေႃးၵၼီႇတိဝႃႈသင် ၸိူဝ်းၼႆႉလႆႈသွၼ် သတ်ႉတေႃႇၽြႃးပဵၼ်ၸဝ်ႈၼႆႉ လႆႈသွၼ်။ ၵူၺ်းၵႃႈ ပၢၼ်သူဝ်ႇသျႄႇလိတ်ႉမႃး ႁဝ်းဢမ်ႇလူဝ်ႇၸိူဝ်းၼႆႉၼႆ ၶဝ်မႄးလၢႆႈပဵၼ်လၵ်းသုတ်ႇၶဝ်မူတ်းဢေႃႈ။ ႁိုင်မႃး 20 ပီပၢႆ လုၵ်ႈဢွၼ်ႇၵူၼ်းမိူင်းမၢၼ်ႈၼႆႉၼႆႉ ပေႃးႁူႉၽြႃးတြႃး လိူင်ႈပဵၼ်ၵႃႈလိူင်ႈၵႃႈၸိူင်ႉၵႂႃႇ။ ၸဝ်ႈသြႃႇလူင်မိၼ်းၵုၼ်း ပိၼ်ႇၵႃႈသၢမ်ၵွင်ၼႆႉ မၼ်းၸဝ်ႈဝႃႈ လုၵ်ႈဢွၼ်ႇႁဝ်းၼႆႉ တေပဵၼ်ႁိပ်ႇပီႇမူတ်းဢေႃႈ မၼ်းၸဝ်ႈလၢတ်ႈၵႂၢမ်းဢင်းၵိတ်ႉၼႆႉ။ မၼ်းၵေႃႈမေႃဢင်းၵိတ်ႉၵေႃႈ မၼ်းဝႃႈႁိပ်ႇပီႇ ပဵၼ်ၵႂၢမ်းပိူၼ်ႈဢၼ်ၵၼ်ၸႂ်ႉမိူဝ်ႈပၢၼ်ၼၼ်ႉ ပွင်ႇဝႃႈလၼ်ႇတယေးၼၼ်ႉၼႃႇ ပွင်ႇဝႃႈပဵၼ်ဢၢႆႈသၢဝ်းၼၢဝ်း ဢၼ်ဝႆႉၶူၼ်ႁူဝ်ယၢဝ်း ဝႆႉၼုင်ႈၶူၼ်ၵႃႈၶႃၵီႈလူင်ၸိူဝ်းၼၼ်ႉၼႆႉ လုၵ်ႈဢွၼ်ႇႁဝ်းၼႆႉ ပဵၼ်ၵူၼ်းလိူင်ႇမူတ်းဢေႃႈ။ မၼ်းၸဝ်ႈတုၵ်းယွၼ်း သႃႇသၼႃႇ ၸိုၼ်ႈသႅၼ်မူတ်းသႂ်ၼႆႉၵေႃႈ တႃႇၼႃႇတႃႇသီႇယီႇၼႆႉၵေႃႈ ဢွၵ်ႇမႃးပဵၼ်ၸုမ်းမႃး။ မၼ်းၸဝ်ႈဝႃႈ ၶၢဝ်းမႆႈၼႆႉ လူဝ်ႇလႆႈသွၼ်ပၼ်ၽိင်ႈငႄႈပုတ်ႉထ ႁႂ်ႈလုၵ်ႈဢွၼ်ႇႁဝ်းၶိုၼ်းႁူႉၸၵ်းၽႃႇသႃႇႁဝ်း။ မိူဝ်ႈၵူႈပွၵ်ႈၼႆႉၼႆႉ ၵၢၼ်ႁဵၼ်းၼႆႉ ပိူၼ်ႈလုၵ်ႉမႃးတီႈၵျွင်းမုၼ်ၸဝ်ႈမူတ်းမူတ်း ၸဵမ်မိူဝ်ႈၵွၼ်ႇမိူဝ်ႈလႂ်။ လႄႈၵေႃႈ ဢင်းၵိတ်ႉမႃးသိမ်းမိူင်းႁဝ်းၼႆႉ 100 ပီပၢႆႁေ ၵၢၼ်ႁဵၼ်းၼႆႉ ၵူၼ်းႁိူၼ်းၼႆႉ ၵႂႃႇၽႅဝ်တီႈၵျွင်းပိင်ႇၺႃႇမူတ်း။ တီႈၵျွင်းမုၼ်ၸဝ်ႈၼႆႉ ပႆႇမီးၸဝ်ႈသၢင်ႇ ႁဵတ်းၼႆၶႃႈဝႆႉ။ ၵူၼ်းၼၼ်ႉၼႆႉ တေပဵၼ်ၵူၼ်းလိူင်ႇၵႂႃႇ တေလႆႈဢဝ်ၽိင်ႈငႄႈပုတ်ႉထၼႆႉ ၶဝ်ႈၸွမ်းၼႆႉ ၸင်ႇဝႃႈ ၸဝ်ႈသြႃႇ မႃႇၵတိတႃႇသီႇၼႆႉ မၼ်းၸဝ်ႈသွၼ်ပၼ်တီႈၵပႃႇဢေးၼၼ်ႉၼႃႇ လုၵ်ႈႁဵၼ်းမီးပဵၼ် 500-600 မၼ်းၸဝ်ႈသွၼ်ၸိူင်ႉၼၼ်ၼႆႉ။ ဝၢႆးမႃးၵေႃႈ ႁူင်းႁဵၼ်းၶၢဝ်းမႆႈၼႆႉ ၽၢႆႇမၢၼ်ႈၶဝ်ၼႆႉ ဢွၵ်ႇမႃး ပုတ်ႉထၽႃႇတႃႇ ယိၼ်းၸေးမုတိၼ်ႇတၢၼ်းၼႆႉ လူင်ပွင်ၸိုင်ႈ တမ်းၽႅၼ်ၵၢၼ်ၼႆႉ ပူင်သွၼ်မႃး။ ၵွပ်ႈၼၼ်ၼႃႇ မိူင်းတႆးႁဝ်းၵေႃႈ ပိူၼ်ႈၵေႃႈမႃးသွၼ်ပၼ်ၸိူင်ႉၼၼ်ၼႃႇ ႁဝ်းၸင်ႇဝႃႈ ပေႃးတႆးႁဝ်းၵေႃႈ ႁၢမ်ႈသွၼ်ၽိင်ႈငႄႈပုတ်ႉထ ႁဝ်းၵေႃႈ ၸင်ႇလႆႈၽိင်ႈငႄႈပုတ်ႉထပိူၼ်ႈၵူၺ်းၼႆ ၸဝ်ႈသြႃႇလူင်ႁဝ်းၶဝ် ၼႃႇထၶဝ် ၸဝ်ႈသြႃႇလူင်ယူႇတႃႉၶဝ် ၸဝ်ႈသြႃႇဝိပသ်သၼႃႇၶဝ် ၸဝ်ႈသြႃႇလူင်ၵၢင်မိူင်းၶဝ် ၸိူဝ်းၼႆႉ ၸၢင်ႈၶႃႈႁဝ်းၶဝ် တိုၵ်ႉပဵၼ်မုၼ်ၸၢင်းဢွၼ်ႇဝႆႉမိူဝ်ႈၼၼ်ႉ ႁဝ်းၵေႃႈၽႅဝ်မႃးတီႈၵွင်းမူးၶမ်းၵႃႈၼႆႉဢေႃႈ တီႈၸဝ်ႈၶဝ်မႃးႁဵၼ်းၼႆႉ မၼ်းပဵၼ်တီႈၵိုၵ်းပိုၼ်းၵၼ်ၼေႃႈ။ မၼ်းၸိုဝ်ႈဝႃႈ ဢွင်ႈတီႈၵိုၵ်းပိုၼ်း ၸင်ႇပဵၼ်ဢွင်ႈၵိုၵ်းပိုၼ်းလိုၵ်ႉလိုၵ်ႉလၢပ်ႈလၢပ်ႈ။ ႁဝ်းမႃးၵႃႈၼႆႉ 1994 ၼၼ်ႉၼႃႇ ၼေႃႈ ႁဝ်းတိုၵ်ႉၶိုၼ်ႈၸၼ်ႉၸွမ်သႃႇသၼႃႇၸိုင်ႈမိူင်းၼႆႉ ႁဝ်းၽႅဝ်မႃးၵႃႈၼႆႉ မႃးႁဵတ်းပၢင်ၵုမ်ၼႃႇ မႃးႁဵတ်းပၢင်ၵုမ်ႁၢင်ႈၼႆ တႃႇပၢင်ၵုမ်ၽိင်ႈငႄႈပုတ်ႉထၼႆႉ ၸဝ်ႈသြႃႇလူင်ၼႃႇထႃႉႁဝ်းၼႆႉ ဢွၼ်ႁူဝ်ဢွၼ်ၵၼ်ၼႆႉၵေႃႈ ၶၢမ်ႇပၼ်သလိၵ်ႈမူတ်းမူတ်းဢႃႈ။ လုၵ်ႉဢဝ်ယၢင်ႇၵုင်ႇမႃး လုၵ်ႉမၼ်းတလေးမႃး လုၵ်ႉတွင်ႇၵျီးမႃးၼႆႉ တႃႇမႃးသူင်ႇထႅဝ်ၼိုင်ႈ မူႇၸေႊၼႆႉ ၼႆႉ လၢတ်ႈၵႃးၼမ်ႉၶမ်းမၼ်း ၶဝ်သင်ၶဝ်ၼႆႉ သူင်ႇပၼ် ၸဝ်ႈသြႃႇလူင်ၼႆႉ ဢွၵ်ႇမၼ်းမူတ်း ၸဝ်ႈသြႃႇလူင်ဢၼႃႇထၶဝ် ၸဝ်ႈသြႃႇၶဝ် ဝိသုတ်ႉထၶဝ်ပႃး မၼ်းၸဝ်ႈပဵၼ်ၽူႈတႄႇတင်ႈၸၼ်ႉၸွမ်ပုတ်ႉထၵၼ်ၼႆႉ ၵိုၵ်းပိုၼ်းၼႆႉ မႃးတင်ႈၸၼ်ႉၸွမ်ပုတ်ႉထၼႆႉၵေႃႈ ၵိုၵ်းပိုၼ်းတႄႇဢၼ်ၼၼ်ႉဝႆႉၵွၼ်ႇ ပႆႇၽၢႆႇလင်ၼႆႉ မိူဝ်ႈၸဝ်ႉၼၼ်ႉ 1994 ႁဝ်းမႃးၶိုၼ်ႈပၢင်ၵုမ်ၵၼ်ၼႆႉ တႃႇႁဵတ်းၾိင်ႈငႄႈပုတ်ႉထၼႆႉ ႁဝ်းမႃးႁဵတ်းဢွၵ်ႇ မႃးႁဵတ်းပၢင်ၵုမ်ၵၼ်တီႈၵျွင်းၵၼ်ၼႆႉ ၼေႃႈ မႃးႁဵတ်းပၢင်ၵုမ်ၵၼ်ၼႆႉၵေႃႈ ဢွၵ်ႇမႃးႁၢင်ႈလႃႇၼႆႉ ဢွၵ်ႇမႃးဢေႃးၵႃႇသ ဢၼ်ၸဝ်ႈၶဝ်ဝႃႈၼႆႉ မူႇၵူႈပွၵ်ႈၼႆႉ ပဵၼ်ဢေႃးၵႃႇသယၢဝ်း ဢၼ်ၸဝ်ႈသြႃႇမိူင်းၼွင်ၶဝ်ဝႃႈ ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉ ၽဝ်ႇယုၵ်ႉမိုဝ်း ၼႆႉၵေႃႈပဵၼ်ဢေႃးၵႃႇသႁဝ်းၵေႃႈ ၶူးဝုၼ်းၸုမ်ႉၼႆႉ တိုၵ်ႉဢဝ်ၸႂ်ႉတေႃႇထိုင်ဝၼ်းမိူဝ်ႈၼႆႉ ပဵၼ်ၸဝ်ႈသြႃႇမိူင်းၼွင် မူႇမၼ်းၸဝ်ႈဢွၵ်ႇမႃး ႁဝ်းၶိုၼ်းမႃးႁဵတ်းထႅင်ႈ ဢေႃးၵႃႇသပွတ်းၼႆႉ ဢၼ်ႁဝ်းဝႃႈၵူႈဝၼ်းဝၼ်းၼႆႉ ၵႃႈၵမ်ႇသီႇမၼေႃး ၼင်ႇၵႃႈတူဝ်ႁဵတ်းသုဝၸၵျႃႇၼၵၢမ်ႇ သၢမ်ယၢင်ႇၸိူဝ်းၼႆႉ ႁဝ်းမႃးႁဵတ်းတီႈၵွင်းမူးၶမ်းၼႆႉၵႃႈ ၼႆႉပဵၼ်ပိုၼ်းမၼ်းၶႃႈ 1994 ၼႆႉ ၼႆႉ ထိုင်တီႈႁဝ်းတေမႃးႁဵတ်းၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင်ၼႆႉ မႅၼ်ႈၼေႃႈ ၼႃႇ ဢပႄႇလေးပႃး ၵပ်းသုံးပႃးၼႆႉ ငၢႆႈယူႇလူးၼေႃႈ ဢပႄႇသီႇပိူင် ၵပ်းသၢမ်ပိူင်ၼႆႉ ၸႂ်ႈႁႃႉ ဢယ ဢပိသိပ်းပႃးၼႆႉ ယပိသိပ်းပႃးၼႆႉ ၵႂၢမ်းတႆးမီးမိူၼ်ၼၼ် ၼေႃႈ မီး ၵူၺ်းဝႃႈ ၸိူင်ႉႁိုဝ်ၼၼ်ႉ သြႃႇမိူင်းၼွင်ဝႃႈ ဢရ ဝႃႈ ပႅတ်ႇ ပႅတ်ႇပႃးၼႆဝႃႈ မၼ်းတိုၵ်ႉပဵၼ်ၵႂၢမ်းလေႃးလေးၵၼ်ၼႆႉ ၸွင်ႇၸႂ်ႈ။ ဢရ ဝႃႈ ပႅတ်ႇ ပႅတ်ႇပႃးၼႆႉ ပွင်ႇႁၢင်ႈလႃႈၼႆႉ မႃးထၢမ်ၵၼ်ယဝ်ႉၼႆႉ ယပိသိပ်းပႃးၼႆႉ ၶႂ်ႈဝႃႈႁၢင်ႈတႄႉတႄႉၼႆ ၼၼ်ႉၸဝ်ႈၶဝ်ဢၼ်မေႃလိၵ်ႈၵေႃႈ မၼ်းၵေႃႈမီးမႃး ယပိသိပ်းပႃးၼႆႉ မၼ်းပဵၼ်တီႈဢၼ်ၵၢတ်ႈမၢၵ်ႈၵၢတ်ႈၽူဝ်ႇၼၼ်ႉၶႃႈဢေႃႈ။ ငရၢႆးၼႆႉ တိရိတ်ႉသၢၼ်ႇၼႆႉ ပိတ်ႉတႃႇ ဢသုရၵႄႇ မိူင်းသၢင် ဢရူႇပၽုမ်ႇ ဢသိၺသၢတ်ႈၽုမ်ႇ ၼေႃႈ ၵူၼ်းဢၼ်ယူႇပိတ်ႉသၼ်ႇတရိတ်ႉၸိူဝ်းၼၼ်ႉၼႆႉ ၵူၼ်းပဵၼ်မိတ်ႉသႃႇတိတ်ႉထိၸိူဝ်းၼၼ်ႉၼႆႉ ၶဝ်ဢမ်ႇၸၢင်ႈလႆႈမၢၵ်ႈ ဢမ်ႇၸၢင်ႈလႆႈၽူဝ်ႇလႄႈ ၼၼ်ႉႁွင်ႉဝႃႈ ဢယပိသိပ်းပႃးၼႆႉၶႃႈ တီႈဢၼ်မီးတၢင်းၽိတ်းပႅတ်ႇပိူင်ၼၼ်ႉ ပွင်ႇဝႃႈၼၼ်ၶႃႈ ၼႆ ပေႃးၼၼ်တေဝႃႈႁိုဝ်လႃႇၼႆ ၽႂ်ႁူႉဝႃႈ ႁႂ်ႈဝႃႈ ယပိသိပ်းပႃးၼႆႉ ၶဝ်ဝႃႈ တီႈပႅတ်ႇပိူင် ပႅတ်ႇပိူင်ၼႆဝႃႈ ၸဝ်ႈသြႃႇၼႃႇထႃႉဝႃႈ မၼ်းလႅပ်ႈသူပ်းၼႆဝႃႈ ၸဝ်ႈသြႃႇယေႇတႃႉဝႃႈ မၼ်းၶတ်းလိၼ်ႉၼႃႇ ၼႆဝႃႈ မၼ်းဝႃႈယၢပ်ႇၼႃႇ တီႈပႅတ်ႇပိူင် ပႅတ်ႇပိူင်ၼႆႉ လႆႈဝႃႈၼႆႉ မၼ်းမႃးယၢပ်ႇၼၼ်ႉၼႃႇၼေႃႈ။ မၼ်းၵႂၢမ်းတႆးႁဝ်း မၢင်ၶေႃႈ မၼ်းဝႃႈယၢပ်ႇ မိူၼ်ၸိူင်ႉဝႃႈ ပႅတ်ႇပွတ်း ပႅတ်ႇပႅတ်ႇ တေႃႇထူႉလွင်ႈ ၵုပ်ႉယွၵ်ႉၵုပ်ႉယႅၵ်ႉ သူမ်မုတ်ႉဝႃႈ ပဵၼ်ၵႂၢမ်းၶတ်းလိၼ်ႉ ၸိူဝ်းၼၼ်ႉ မၼ်းဝႃႈယၢပ်ႇၼႃႇ မၼ်းၸပ်းသူပ်းၼႆဝႃႈ တေဝႃႈၸိူင်ႉႁိုဝ် ၵေႃႈလႆႈၸင်ႇမီးၶိင်းၵၢၼ်ၶမ်းသင်ႇသၢမ် တီႈၶႃႈႁဵဝ်ႈလႃႈသဵဝ်ႈၼႆႉ မၼ်းဢဝ်ဝူၼ်ႉ ထွမ်ႇတူၺ်းၵႂၢမ်းၶႃႈ လၢတ်ႈဢိတ်း ၸႂ်ၵေႃႈဢဝ် မဝ်ၵေႃႈပႅတ်ႈၶႃႈၼႆဝႃႈ။ ၶိင်းသင်ႇသၢမ်ၵေႃႈ လၢၵ်ႇလၢႆးဢႃႈ။ ၶိင်းၵေႃႈၼႆႉ တွင်းၵေႃႈတၢႆၼႆႉ မၼ်းၵမ်သိၼ်ႁူၵ်းၶႃႈဝႃႈ ၸဝ်ႈၶဝ်တွင်းဝႆႉလႄႈ မၼ်းၵမ်သိၼ်လၢႆသဵၼ်ႈ။ ပိူၼ်ႈၵမ်သိၼ်ႁႃႈၵေႃႈ ပွၵ်ႈၶႃႈ ၵမ်သိၼ်ႁူၵ်းၼႆဝႃႈ လႃႈၼႆႉ ၶႃႈလႆႈၽၢတ်ႇတူင်ႇလၢႆးတၢၼ်ႇၼမ် ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ ယဝ်ႉၼေႃႈ။ မၼ်းၼုင်ႈၽၢတ်ႇတူင်ႇႁေပွၵ်ႈ ပဵၼ်ၵူၼ်းႁိူၼ်းၼႃႇ မၼ်းၼုင်ႈႁေပွၵ်ႈ ၽၢတ်ႇတူင်ႇၼႆႉ တွင်းၵေႃႈတၢႆ ၼုင်ႈၽၢတ်ႇတူင်ႇဝႃႈၼၼ်ႉ။ ၶိင်းၼၼ်ႉၼႃႇ လၢတ်ႈလုင်းသင်ႇသၢမ်ၼေႃႈ ပဵၼ်ဢူးလုင်းႁဝ်းၵေႃႈၼႃႇ ပေႃးဢဝ်ၶႃႈပေဝႃႈလႆႈၶႃႈ ဝူၼ်ႉလႆႈ မႃးဝူၼ်ႉၼႂ်းပၢင်ၵုမ်ၼႆႉၵေႃႈ လုင်းတၢင်းၵေးၵေႃႈ မႃးၶိုၼ်ႈ လုင်းငိုၼ်းယွတ်ႈ မႃးၶိုၼ်ႈ လုင်းတၢင်းၵေးပႃး လုင်းငိုၼ်းယွတ်ႈၼႆႉ လုင်းသင်ႇသၢမ်ၵေႃႈ ၸရေးၼမ်ႉၸလႃးၵေႃႈ ၸင်ႇလႆႈမႃးၶိုၼ်ႈပႃး ၽြႃးပဵၼ်ၸဝ်ႈ သြႃႇလူင်ၵေႃႈ ၸၼ်တႃႇ ၸင်ႇလႆႈ ၸဝ်ႈသြႃႇ ႁဝ်းၵေႃႈ မိူင်းလႃႈသဵဝ်ႈ ၵၢင်မိူင်း ၸင်ႇလႆႈၵေႃႈ မႃးၶိုၼ်ႈ လုင်းသင်ႇသၢမ်ၼႆႉဝႃႈ ႁဝ်းဝႃႈ ဢွင်ႈတီႈ ဢၼ်ၵၢတ်ႈမၢၵ်ႈၵၢတ်ႈၽူဝ်ႇၼၼ်ႉ ၶႂ်ႈဝႃႈၸိူင်ႉၼႆၶႃႈႁႃႉ မၼ်းထၢမ်။ ၸႂ်ႈၵေႃႈ မၼ်းၵၢတ်ႈမၢၵ်ႈၵၢတ်ႈၽူဝ်ႇ မၼ်းၸၢင်ႈလႆႈမၢၵ်ႈၽူဝ်ႇၼၼ်ႉၼေႃႈ။ ပေႃးၼႆၵေႃႈဝႃႈ ႁဵင်းၵၢတ်ႈပႅတ်ႇပိူင်ႁေလႄႈ ဝႃႈၸိူင်ႉၼႆ လုင်းသင်ႇသၢမ်ၼႃႇ။ ဢဝ်ၼၼ်ႉၼႆႉ ၸုၸပ်းဢတီႇၵၼ်ၼႆႉ မၵ်းမၼ်ႈၵၼ်ပဵၼ်ၼႆလႄႈ ဢပႄႇသီႇပိူင် ၵၢတ်ႈသၢမ်ပိူင် ႁဵင်းၵၢတ်ႈပႅတ်ႇပိူင်ၼႆႉ ပဵၼ်မႃးဢၼ်ၼႆႉ။ ၵႂၢမ်းၶေႃႈၼႆႉ ပဵၼ်မႃးၵႃႈလႂ် ပဵၼ်တီႈၵွင်းမူးၶမ်းၼႆႉၵႂႃႇၶႃႈ ၸဝ်ႈၶဝ်ၼေႃႈ။ ၵျွင်းၵွင်းမူးၶမ်းၼႆႉ ၵိုၵ်းပိုၼ်းၸိူင်ႉၼႆ ဝၢႆးသေၼၼ်ႉၵေႃႈ ႁဝ်းၽွတ်ႈပဵၼ်ၸုမ်းၸဵင်ႇၶမ်းလႅင်းၼႆၵေႃႈ ပဵၼ်တီႈၵွင်းမူးၼႆႉၵႂႃႇဢေႃႈ။ ႁဵတ်းဢွၵ်ႇမႃး ပၢင်ၾိင်ႈငႄႈပုတ်ႉထ တႃႇသွၼ်ႁဵၼ်းၶဝ်ႈမႂ်ႇၼႆၵေႃႈ မႃးသၼ်ႇထဵင် မႃးတႅၵ်ႇၵၼ်ၼႆၵႂႃႇဢေႃႈ။ တႄႇဝႃႈ ၵွင်းမူးၶမ်းၼႆႉ မၼ်းပဵၼ်ဢွင်ႈတီႈၵိုၵ်းပိုၼ်းႁဝ်းၼေႃႈ။ ၸဝ်ႈၶဝ်လႆႈမႃးႁဵတ်းဢဝ်ၵႃႈၼႆႉၼႆၵေႃႈ တေလႆႈမႃးၺႃး ၶူးသွၼ် လၢႆၸဝ်ႈလၢႆပႃး ပေႃးဝႃႈၵူၼ်းႁဝ်းၼႆႉ ပေႃးမီးၶူးသွၼ်ၼမ်ၼႆၵေႃႈ မၼ်းၵေႃႈတေလႆႈတၢင်းတူဝ်ထူပ်းၼမ်မႃး။ ၼႆၸဝ်ႈၶဝ် ၶႃႈပႆႇၶႂ်ႈတိုၵ်းသူၼ်းလႄႈ ႁဝ်းမႃးၽႅဝ်ၼႆႉ မၼ်းပဵၼ်ဢွင်ႈတီႈၸိုဝ်ႈၸႂ်ႈယဝ်ႉၼေႃႈ၊ မၼ်းပဵၼ်ဢွင်ႈတီႈၸိုဝ်ႈၸႂ်ႈယဝ်ႉ၊ မၼ်းပဵၼ် ၸီႇတမ်ႇၽူႇမိ ပဵၼ်ဢွင်ႈတီႈဢွင်ႇမၢၼ်ၼေႃႈ။ ၸိူင်ႉမၢၼ်ႈၶဝ်ဝႃႈ ဢဝ်မီႇၼၼ်ႉၼႃႇဢေႃႈ။ မၢၼ်ႈၶဝ်ဝႃႈႁိုဝ်ၵေႃႈ ဢဝ်မီႈၼႆႉ မၼ်းပဵၼ်ဢွင်ႈတီႈၶႅမ်ႉလႅပ်ႈၼႆ ၸဝ်ႈၵဝ်ႇလူဝ်ႇႁဵၼ်းဢဝ်ၵႂႃႇ။ ဝၢႆးသေၼႆႉၵေႃႈ ၸဝ်ႈသြႃႇဝိသုတ်ႉထ ၶိုၼ်းမႃးတင်ႈထႅင်ႈ သႃႇရိပုတ်ႉတၵေႃးလဵၵ်ႉၼႆႉ မၼ်းဢွင်ႇတိၵ်းတိၵ်းၵေႃႈ ၵၢၼ်လိၵ်ႈလၢႆးႁဝ်း လိၵ်ႈလၢႆးၼႆႉ ပဵၼ်သၢႆၸႂ်ၸိူဝ်ႉၶိူဝ်းၼႆလႄႈ ႁဝ်းဢွၼ်ၵၼ်သိုပ်ႇသၢႆၸႂ်ၸိူဝ်ႉၶိူဝ်း ၸဝ်ႈၵဝ်ႇမႃး ႁဵၼ်းဢဝ်ၵႃႈၼႆႉၼႆၵေႃႈ ၶႃႈပႆႇၶႂ်ႈတိုၵ်းသူၼ်းဝႃႈ ႁႂ်ႈႁဵၼ်းၼႆႉ ၶႂ်ႈပဵၼ်ၸိူင်ႉႁိုဝ်ၼႆ ၶႂ်ႈႁဵၼ်း ႁႂ်ႈၸဝ်ႈၶဝ်မေႃတႄႉတႄႉဢေႃႈ။ မေႃၼၼ်ႉ မၼ်းမီးသွင်မဵဝ်းၶႃႈ။ မေႃတႄႉတႄႉၼႆႉ ပဵၼ်မဵဝ်းၼိုင်ႈ၊ မေႃတေႃႉတႄႉၼႆႉ ပဵၼ်မဵဝ်းၼိုင်ႈၶႃႈ။ ၸဝ်ႈၶဝ်မႃးႁဵၼ်းၼႆႉ ၶႂ်ႈမေႃတေႃႉတႄႉႁႃႉ ၶႂ်ႈမေႃတႄႉတႄႉႁႃႉ။ သဵင်ပေႃးႁႅင်းၼႆႉ ၶႂ်ႈတႄႉၼႆႉ ထၢင်ႇလႆႈမႃး ၵူႈၸဝ်ႈၵူႈပႃး ၸိူင်ႉၸူႉလီၼႆႉၵေႃႈ ၸဝ်ႈၶဝ်ႁဵၼ်းသင်ၵေႃႈ ၶႂ်ႈမေႃတေႃႉတႄႉၵႃႈႁႃႉ ၶႂ်ႈမေႃတႄႉတႄႉႁႃႉ။ ပေႃးၶႂ်ႈမေႃတႄႉတႄႉၵေႃႈ မၼ်းလူဝ်ႇႁဵၼ်းၸူပ်း ႁႂ်ႈမၼ်းထိုင်တႄႉတႄႉ။ မိူၼ်ၸိူင်ႉၸဝ်ႈၶူး တွၵ်ႇတႃႇၵေႇလၼႃႇတ ပိူၼ်ႈႁဵၼ်းမႃး ဢွၵ်ႇမႃးၸူပ်းမႃး တွၵ်ႇတႃႇၼႆႉ မၼ်းမေႃတႄႉတႄႉလႄႈ ပိူၼ်ႈၸင်ႇလႆႈတွၵ်ႇတႃႇၼႆႉၼႃႇ။ လူဝ်ႇလႆႈႁႂ်ႈမၼ်းမေႃတႄႉ ႁဝ်းမေႃႁၢင်ႈၵႂႃႇယဝ်ႉ ႁဝ်းလူဝ်ႇႁႂ်ႈမၼ်းမေႃတႄႉတႄႉဝႃႈဝႃႈ ပေႃးၸိူင်ႉၼၼ်တႄႉ ႁဝ်းတူၵ်းတႅမ်ႇဢဝ်ၶႃႈ တူၵ်းတႅမ်ႇဢဝ်။ လၢတ်ႈတီႈသိုင် ႁဝ်းလၢတ်ႈဢၼ်ၸမ်တႃႁဝ်းၼႆႉ မိူၼ်ၼင်ႇဝႃႈ မေႃသဵပ်းမွၵ်ႇၸိူင်ႉၼႆလႄႈ မေႃၼဵပ်းမွၵ်ႇ မေႃႁၢင်ႈၶိူင်ႈ ႁဵတ်းၽႅၼ်ႇပၢႆႉဢွၼ်ႇသင်ဝႃႈၼႆ ၶွတ်ႇၶွတ်ႇၽၼ်းၽၼ်း ႁႂ်ႈမေႃသဵပ်းမွၵ်ႇၸိူင်ႉၼႆ။ ပေႃးမေႃတႄႉတႄႉလႄႈ ၵူၼ်းၵေႃႉၼႆႉ မၼ်းပေႃးၵိၼ်ပေႃးယႅမ်ႉဢေႃႈ ၸွင်ႇၸႂ်ႈ။ မၼ်းမေႃတႄႉတႄႉၼေႃႈ မၼ်းမေႃႁဵတ်းငိုၼ်းဢွၼ်ႇ ႁဵတ်းပဵၼ်ဢူတ်ႇဢွၼ်ႇသင်ဢွၼ်ႇ ႁဵတ်းပဵၼ်မွၵ်ႇဢၼ်ၼၼ်ႉ သင်ဝႃႈမၼ်းမေႃတႄႉတႄႉလႄႈ ပိူၼ်ႈမႃးၸူးမၼ်းႁႃဢေႃႈ။ ၵွႆး ပေႃးမေႃတေႃႉတႄႉလႄႈ ဢမ်ႇလႆႈၼႃႇ လၢႆးမိုဝ်းမၼ်းၶႅမ်ႉလႄႈၼေႃႈ။ ပေႃးဝႃႈၸဝ်ႈၶဝ်မေႃမတ်ႉသင်သိင်ႇၸိူဝ်းၼႆႉၼႆၵေႃႈ ပေႃးႁၢင်ႈၶိူင်ႈႁၢင်ႈသင်မႃးၼႆ ပိူၼ်ႈတေမႃးႁွင်ႉႁဝ်းၵႂႃႇ ႁဝ်းလႆႈၵႂႃႇၸွႆႈထႅမ်ပိူၼ်ႈၼေႃႈ။ ႁဝ်းမေႃလူဝ်ႇ မေႃတႄႉတႄႉ မေႃလိၵ်ႈၼႆၵေႃႈ ပေႃးမေႃတႄႉတႄႉၼႆၵေႃႈ မၼ်းၵေႃႈပဵၼ်တီႈဢိင်ပိုင်ႈ တင်းဝၢၼ်ႈတင်းမိူင်းၶႃႈဢေႃႈ ၼေႃႈ။ ပေႃးႁဝ်းမေႃတႄႉတႄႉၼႆၼၼ်ႉတႄႉ မၼ်းၵေႃႈတေပဵၼ်ၵူၼ်းၸိူင်ႉႁိုဝ် ပိူၼ်ႈႁွင်ႉဝႃႈ ဢင်းၵိတ်ႉၶဝ်ႁွင်ႉ ပႅၵ်ႉမႅၼ်ႇ ဝႃႈ ၵူၼ်းထူင်ၶႃႈ။ ၵူၼ်းႁၢင်ႈ ထူင်ၼႆႉ မၼ်းယူႇတၢင်းၼႃႈႁႃႉ ယူႇတၢင်းၶၢင်ႈဢႃႉ။ မၼ်းယူႇတၢင်းၶၢင်ႈၼႆႉ မၼ်းယူႇတၢင်းၶၢင်ႈၼႆႉ မၼ်းႁႂ်ႈဢွၼ်ႁူဝ်တႄႉတႄႉၵေႃႈ မၼ်းဢွၼ်လႆႈ။ ႁႂ်ႈၵူၼ်းၸွမ်းလင်ၵေႃႈ ဢမ်ႇၸွမ်းၼႆ ၵူၼ်းမၼ်း ပိူၼ်ႈႁွင်ႉပႅၵ်ႉမႅၼ်ႇ ပိူၼ်ႈႁွင်ႉၵူၼ်းထူင်ၶႃႈဝႃႈ။ ယူႇတၢင်းၶၢင်ႈပိူၼ်ႈၼႆႉ သမ်ႉသေႇသေႇတမ်တမ်သေႇ ပေႃးပိူၼ်ႈႁဵတ်းၼႆ သမ်ႉသေႇမဵဝ်းၼိုင်ႈ ၼႄးမဵဝ်းၼိုင်ႈ ဝႃႈပိူၼ်ႈလီၸိူင်ႉၼၼ် တူဝ်မၼ်းၼႆႉ သမ်ႉႁဵတ်း ယႃႇပေႁႂ်ႈလႆႈပဵၼ်ၵူၼ်းထူင်။ ႁဝ်းၶတ်းၸႂ် ပေႃးၶႂ်ႈပဵၼ်ၵူၼ်းဢွၼ်လီ ၵူၼ်းဢွၼ်လီၼႆၼႆႉ ပိူၼ်ႈဝႃႈၸိူင်ႉႁိုဝ် ႁဝ်းလူဝ်ႇပဵၼ်ၵူၼ်းၸွမ်းလင်လီဢွၼ်တၢင်းၶႃႈဝႃႈ။ ပေႃးၶႂ်ႈပဵၼ်သြႃႇလီ ႁဝ်းလူဝ်ႇပဵၼ်တပႄးလီဢွၼ်တၢင်းၼေႃႈ။ ၸွင်ႇပွင်ႇၸႂ်ၶႃႈ။ ပေႃးႁဝ်းပဵၼ်တပႄးလီမႃးၼႆၵေႃႈ ၵၢမ်ႇဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၼၼ်ႉ သၼေႇတီႇသရိၼမ်ႇပႃႇၵမ်ႇ။ ပေႃးႁဝ်းပဵၼ်တပႄးလီ တေႃႇသြႃႇႁဝ်းမႃးၼႆၵေႃႈ ထိုင်တီႈႁဝ်းပဵၼ်သြႃႇမႃးၵေႃႈ ႁဝ်းၵေႃႈမီးတပႄးလီၵၼ်ၼေႃႈ။ ပေႃးပဵၼ်တပႄးယၵ်ႉယႂ်ႇ တပႄးဝႃႈယၢပ်ႇၼႆၵေႃႈ ႁဝ်းပဵၼ်သြႃႇမႃးၵေႃႈ မၼ်းၵေႃႈၸွမ်းမႃး ဢၼ်ယၢပ်ႇမႃးၸွမ်းႁဝ်း။ ႁဝ်းပဵၼ်ၵူၼ်းသိုဝ်ႈတၢင်းမၼ်းလႄႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းပဵၼ်ၵူၼ်းသိုဝ်ႈတၢင်းမၼ်းၼေႃႈ။ ၸင်ႇဝႃႈႁဝ်းလူဝ်ႇလႆႈပဵၼ်တပႄးလီ၊ ပေႃးပဵၼ်တပႄးလီၵေႃႈ ႁဝ်းတေမေႃလီလီ၊ ပေႃးမေႃလီလီ ႁဝ်းပေႉတူဝ်ႁဝ်းၼႆၵေႃႈ ႁဝ်းၵႂႃႇလႂ်ၼႆၵေႃႈ မၼ်းၵေႃႈဢမ်ႇတူၵ်းတႅမ်ႇႁဝ်းၶႃႈ။ ႁဝ်းမေႃမဵဝ်းလဵဝ်ဝႆႉၵေႃႈ မၼ်းတဵမ်ထူၼ်ႈယူႇၶႃႈ။ ၵူၺ်းၵႃႈ ႁဝ်းလူဝ်ႇမေႃတႄႉတႄႉၶႃႈ။ တေလႆႈမေႃတႄႉ တေႃႉတႄႉႁႃႉ တႄႉတႄႉႁႃႉ ၼႃႇ။ လုၵ်ႈဢွၼ်ႇတႆးႁဝ်းၵေႃႈ ၽႅဝ်ၵႂႃႇမိူင်းဢိင်းၵလၢၼ်ႇ၊ ႁဵတ်းသင်လႄႈ ၽႅဝ်ၵႂႃႇမိူင်းဢိင်းၵလၢၼ်ႇၼႆ မၼ်းမေႃတႄႉတႄႉ ဢၼ်မေႃဝႆႉၼၼ်ႉ ၸဝ်ႈၶဝ်ဝႃႈ ၼေႃႈ ၸရီႉသၢႆလႅင်းၶဝ် မၼ်းမေႃၼႃႇ မၼ်းမေႃတႄႉတႄႉၶႃႈ။ မၼ်းမေႃတေႃႉတႄႉႁႃႉ မေႃတႄႉတႄႉႁႃႉ။ မၼ်းမေႃတႄႉတႄႉလႄႈ ပိူၼ်ႈႁွင်ႉမၼ်းၵႂႃႇဢိင်းၵလၢၼ်ႇၼၼ်ႉၼႆႉ ၵႂႃႇႁဵတ်းသင်ၼႆ မၼ်းမေႃႁၢင်ႈတႄႉတႄႉလႃႈၼႆ မၼ်းမေႃလိၵ်ႈလင်ႇၵႃႇလူင်ဢႃႈ။ မေႃႁၢင်ႈ လိၵ်ႈလင်ႇၵႃႇလူင်ၼႆႉ တူဝ်တႅမ်ႈၵၼ်လႄႈ ႁေႃးၵၼ်လႄႈ သဵင်ၵေႃႈဝႆႉလႄႈ လီလီငၢမ်းငၢမ်း မၼ်းႁဵတ်းသင်ၼႆ မၼ်းမေႃတႄႉတႄႉလႄႈ မၼ်းမေႃတႄႉတႄႉၵေႃႈ ပိူၼ်ႈဝႃႈ ဢၼ်ပိူၼ်ႈႁူႉၼၼ်ႉ ႁူဝ်ၶေႃႈလိၵ်ႈၵၼ်ၼႆႉ ဝႃႈႁၢင်ႈ မၼ်းၶႂ်ႈဝႃႈႁၢင်ႈၼႆ မၼ်းလႆႈၵႂႃႇႁဵတ်းပၼ်ၶေႃႈမုၼ်းမၼ်းၼႆ မၼ်းမေႃတႄႉတႄႉလႄႈ ပိူၼ်ႈႁွင်ႉမၼ်းၵႂႃႇၼၼ်ႉ ၸဝ်ႈႁွင်ႉၵႂႃႇလၢႆလၢႆ မၼ်းၵုမ်ႇ မၼ်းလႆႈဝႃႈ ငိုၼ်းၸူၵ်းငိုၼ်းၸၢႆႇ ငိုၼ်းႁူဝ်လိူၼ် မၼ်းၵေႃႈလႆႈၵႃႈ မၼ်းႁဵတ်းၸိူင်ႉၼၼ်ၼႆ ပိူၼ်ႈႁွင်ႉၸိူင်ႉလၢႆလူင် သင်လႄႈယဝ်ႉ ပေႃးမေႃတႄႉတႄႉၼႆတႄႉ မၼ်းၶႅမ်ႉလႅပ်ႈဢေႃႈ။ ပေႃးမေႃတေႃႉတႄႉၼႆတႄႉၵေႃႈ မၼ်းတၼ်းပိူၼ်ႈၵႃႈႁဝ်းဢႃႈ မၼ်းတၼ်းၵိၼ်ပိူၼ်ႈႁဝ်းၼႆ ၵႂၢမ်းတႆးႁဝ်း ၵူၼ်းဢၼ်မေႃတႄႉတႄႉၼၼ်ႉ ထႅင်ႈမဵဝ်းၼႆႉ ပိူၼ်ႈႁွင်ႉဢၼ်ၼႆႉ ပိူၼ်ႈႁွင်ႉၵူၼ်းပဵတ်းၶႃႈဝႃႈ။ ၵူၼ်းၼင်ႇၵေႃႈ ၵူၼ်းပဵတ်း ၸွင်ႇၸဝ်ႈၶဝ် ယၢမ်ႈႁၼ်ပဵတ်း။ ပဵတ်းဢၼ်ဝႃႈၼႆႉ ႁဵတ်းသင်ၼႆ လုၺ်းၼမ်ႉၸွင်ႇမေႃ မေႃၼႃႇ။ ပႆၼိူဝ်ၵွင်းၸွင်ႇမေႃ မေႃ မိၼ်ၸွင်ႇမေႃ ပဵတ်း မေႃမိၼ်ၼႃႇ။ မိၼ်ၶွင်မေႃ ပဵတ်းၼႆႉၼႃႇ လမ်ၼမ်ႉၼႃႇ ၸွင်ႇမေႃ မေႃၵူႈမဵဝ်းတႄႉ။ ၵူၺ်းၵႃႈဝႃႈ ပဵတ်းၼႆႉ လႅၼ်ႈၵေႃႈႁႃမေႃၵေႃႈ ဝႃႈလမ်ၵေႃႈလႅၼ်ႈၵေႃႈ ၸွင်ႇလႅၼ်ႈ မေႃၵူႈမဵဝ်း ပဵတ်းၼႆႉ။ ၵူၺ်းၵႃႈဝႃႈ ပေႃးလႅၼ်ႈၼႆၵေႃႈ မၼ်းသမ်ႉၽႂ်းတၢၼ်ႇမႃႉ ၸွင်ႇၽႂ်း။ လမ်ၼမ်ႉၼႆၵေႃႈ မၼ်းသမ်ႉၶႅၼ်ႇတၢၼ်ႇပႃ ၸွင်ႇၶႅၼ်ႇ။ မိၼ်ၼိူဝ်ၵၢင်ႁၢဝ်ၼႆၵေႃႈ ၸွင်ႇၶႅၼ်ႇတၢၼ်ႇၼူၵ်ႉ။ မၼ်းမေႃတေႃႇတႄႉၼႃႇ ၶႅၼ်းၼႆႉမေႃႁၢင်ႈၵႂႃႇယူႇၼေႃႈ။ ႁႂ်ႈမေႃတႄႉတႄႉၵေႃႈ ဝႃႈၼေႃႈ ဢၼ်လူဝ်ႇမေႃၼၼ်ႉတႄႉ လူဝ်ႇမေႃၵူႈမဵဝ်း တၢင်ႇၸိူဝ်ႉတၢင်ႇပိူင်ၼၼ်ႉတႄႉ ႁဝ်းမေႃတေႃႇတႄႉၵေႃႈ ပဵၼ်ႁၢင်ႈမေႃၵၼ်။ ၵူၺ်းၵႃႈ သေဢၼ်ဢၼ်ၼႆႉ ႁဝ်းလူဝ်ႇမေႃတႄႉတႄႉဢေႃႈ။ ႁဝ်းလူဝ်ႇပဵၼ် ဢႅၵ်ႉသပၢတ်ႉ ၼၼ်ႉၼႃႇ၊ ႁဝ်းလူဝ်ႇပဵၼ် ဢႅၵ်ႉသပၢတ်ႉ ႁႂ်ႈၵတ်ႉၵတ်ႉၶႅၼ်ႇၶႅၼ်ႇ။ မေႃၽၢႆႇလိၵ်ႈၼႆၵေႃႈ ၶႅၼ်ႇၶႅၼ်ႇ၊ မေႃၽၢႆႇတႅမ်ႈလင်ႇၵႃႇၼႆၵေႃႈ မေႃၶႅၼ်ႇၶႅၼ်ႇ၊ မေႃဢင်းၵိတ်ႉၼႆၵေႃႈ ၽၢႆႇၼိုင်ႈ မေႃၶႅၼ်ႇၶႅၼ်ႇ။ ပိူၼ်ႈမႃးၸၢမ်းၽၢႆႇလႂ်ၵေႃႈ ႁႂ်ႈမၼ်းလႆႈ လူဝ်ႇပဵၼ်ၸိူင်ႉၼၼ်ၼႃႇၼေႃႈ။ ၸဝ်ႈၶဝ်မႃးႁဵၼ်းသင်ၵေႃႈယဝ်ႉၼေႃႈ ႁႂ်ႈမၼ်း ဢၼ်လူဝ်ႇမေႃၵေႃႈ မေႃဝႆႉၼေႃႈ၊ ဢၼ်လူဝ်ႇမေႃတႄႉတႄႉၵေႃႈ မၼ်းလူဝ်ႇမီးၵႃႈၼၵ်း။ ပိူၼ်ႈဢဝ်ၶိုၼ်ႈၸၼ်ႉသွမ်မၼ်းဝႃႈၼၼ် ပိူၼ်ႈလႆႈမီး လႆႈလိူၵ်ႈဢဝ်ၼၼ်ႉၼႃႇ တေဢဝ်ပၢႆးသင် တေဢဝ်မီႇၸႃႇသင် ၵမ်ႈၽွင်ႈၶႂ်ႈဢဝ်ၽၢႆႇပိုၼ်း ၵမ်ႈၽွင်ႈၶႂ်ႈဢဝ်ၽၢႆႇပၢႆးသၢႆး ၵမ်ႈၽွင်ႈၶႂ်ႈဢဝ်ၽၢႆႇႁဵတ်းၶိူင်ႈၶူဝ်းၶွင် ၸိူဝ်းၼၼ်ႉၸိူဝ်းၼႆႉၼႆ ပိူၼ်ႈလႆႈမီးၽၢႆႇမၼ်း။ ၵမ်ႈၽွင်ႈၶႂ်ႈပဵၼ်ၽၢႆႇလၢတ်ႈၽၢႆႇႁေႃးၼႆ ပိူၼ်ႈမီးၽၢႆႇမၼ်း ၼၼ်ႉပိူၼ်ႈဢဝ်ၵႂႃႇၽၢႆႇ ဢၶႅတ်ႉတမိၵ်ႉ ၵၼ်ဝႃႈၼၼ်ႉ ပဵၼ်ဢၼ်ၼၼ်ႉၼေႃႈ။ ဢၶႅတ်ႉတမိၵ်ႉၼႆႉ လူဝ်ႇပဵၼ်မေႃတႄႉတႄႉၼၼ်ႉၼႃႇ ပဵၼ်ႁဵတ်းၸိူင်ႉၼၼ်တႄႉ မၼ်းပဵၼ်ၼေႃႈ။ ဢၼ်ၼၼ်ႉ တေလႆႈမေႃၸိူင်ႉပဵတ်းၼၼ်ႉၼႃႇ ၼႃႇ။ ဢၼ်တႃႇဢၼ်ၼႆႉ တေလႆႈပဵၼ် ဢၶႅတ်ႉတမိၵ်ႉ ပေႃးၶႅၼ်ႇၵေႃႈ ၶႅၼ်ႇမိူၼ်ၸိူင်ႉၼူၵ်ႉ ၼႃႇ၊ ပေႃးလမ်ၼမ်ႉၵေႃႈ လမ်ႁႂ်ႈမၼ်းၶႅၼ်ႇမိူၼ်ပႃ၊ ပေႃးလႅၼ်ႈၵေႃႈ လႅၼ်ႈမၼ်းၽၢႆႇသေ မိူၼ်ၸိူင်ႉမႃႉၼႆႉ။ ဢၼ်ၼႆႉပဵၼ် ဢၶႅတ်ႉတမိၵ်ႉ မၼ်းတေလႆႈၵတ်ႉၶႅၼ်ႇတႄႉတႄႉၼႆၶႃႈၼေႃႈ။ လႄႈ မိူဝ်ႈၼႆႉၼႆႉ ၶႃႈတပည့်ႁဝ်း မႃးႁူမ်ၸူမ်းပၼ်ႁႅင်းၸဝ်ႈၶဝ်ၼႆႉ ႁႂ်ႈလႆႈၶတ်းၸႂ် ယႃႇပေႁႂ်ႈလႆႈပဵၼ်တေႃႉတႄႉၶႃႈၼႃႇ၊ ႁႂ်ႈလႆႈပဵၼ်တႄႉတႄႉ ၵတ်ႉၶွင်ႇ ၶွင်လိၵ်ႈတႄႉတႄႉ ၵူႈၸဝ်ႈၵူႈပႃးသေၵမ်းၶႃႈ။ သႃႇထု သႃႇထု သႃႇထု။